မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းလုမ်းလႅင်ႉလူင် တေၶဝ်ႈမိူင်းတႆးပွတ်းဢွၵ်ႇ မိူင်းတႆးပွတ်းႁွင်ႇ ပေႃးယဝ်ႉၵေႃႈ မိူင်းထႆး ဝႃႈၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၾိင်ႈၾႃႉရႃႇသီႇ တီႈၼႂ်းမိူင်းတႆးၶႃႈၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တွၵ်ႇတႃႇ ၸၢႆးၶုၼ်ဢႃႇၵႃႇ ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼႂ်းဝၼ်းထီႉ 4 တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 5 ပီ 2026 ၼႆႉ မိူင်းတႆးပွတ်းဢွၵ်ႇ ၶူင်းတေမီးၾူၼ်လူမ်းလူင်မႃးၼႆၶႃႈ။ မိူၼ်ၼင်ႇတီႈ ဝဵင်းၵဵင်းတုင် မိူင်းပွၵ်ႉ မိူင်းၶၢၵ်ႇ မိူင်းယၢင်း မိူင်းလႃး မိူင်းယု မိူင်းယွင်း ၵဵင်းလၢပ်ႈ တႃႈလိူဝ်ႇ တႃႈၶီႈလဵၵ်း မိူင်းၽႅတ်ႈ မိူင်းသၢတ်ႇ မိူင်းတူၼ် လႆႈၸိူဝ်းၼႆႉ။ ၼႂ်းဝၼ်းထီႉ 4 တေႃႇထိုင်ဝၼ်းထီႉ 7 ၼၼ်ႉ တီႈမိူင်းတႆးပွတ်းႁွင်ႇၵေႃႈ တေတူၵ်းမိူၼ်ၵၼ်ၶႃႈ။ ပႃးၸဵမ်ဝဵင်းလိူဝ်ႇ မၼ်းတလေး လႄႈ ဝဵင်းႁူဝ်ပၢင်လူင် ပိၼ်ႇဢူးလုၼ်ႇ လႆႈၸိူဝ်းၼႆႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်းသေၵမ်း။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 4 ယဝ်ႉၼႆၶႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းတီႈမိူင်းထႆး မိူဝ်ႈဝၼ်းထီႉ 3 လိူၼ်ထူၼ်ႈ 5 ပီ 2026 ၼႆႉ ႁွင်ႈၵၢၼ်လူင်ၾၢႆႇၾိင်ႈၾႃႉရႃႇသီႇ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၼႂ်းဝၼ်းထီႉ 4 တေႃႇထိုင်ဝၼ်းထီႉ 6 လိူၼ်ထူၼ်ႈ 5 ပီ 2026 ၼႆႉ ၾူၼ်လူမ်းလူင် တေၸၢင်ႈၶဝ်ႈၼႂ်းမိူင်းထႆးထႅင်ႈၵမ်းၼိုင်ႈၼႆၼေႃႈ။ တေမီးၾူၼ် မီးလူမ်းၼႆဢေႃႈ။ မၢင်တီႈၵေႃႈတေမီးၾူၼ်လၢႆ မၢင်တီႈၵေႃႈတေမီးပႃးလူမ်းဝႃႈ မၢၵ်ႇႁဵပ်းတူၵ်းဝႃႈ ၾႃႉၽႃႇဝႃႈ သင်ဝႃႈၸိူဝ်းၼႆႉၼႆၶႃႈ။ မၢင်တီႈမၢင်တွၼ်ႈၵေႃႈႁွၼ်ႉမႆႈ မၼ်းတေၸၢင်ႈပဵၼ်လႆႈဝႃႈ ၽွင်းၵၢင်ဝၼ်းၼႆႉႁွၼ်ႉမႆႈၼႃႇႁႃႉ ဝၢႆးဝၼ်းမႃးၾူၼ်တူၵ်းႁႃႉဝႃႈ သင်ဝႃႈၸိူဝ်းၼႆႉၼႆဢေႃႈ။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈဢွၼ်ၵၼ်ၾၢင်ႉသတိ လွင်ႈၽေးသၽႃႇဝၼႆႉသေၵမ်း။ ယွၼ်ႉၵွပ်ႈပိူဝ်ႈဝႃႈ ၽေးသၽႃႇဝ ၵၢပ်ႈပၢၼ်မိူဝ်ႈလဵဝ်ၵေႃႈ မၼ်းၵေႃႈသမ်ႉလီၵူဝ်လီၵၢၵ်ႇၼႆၶႃႈၼေႃႈ။ ႁႂ်ႈလႆႈသတိပႃး ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈသမ်ႉမႃးႁပ်ႉထွမ်ႇတူၺ်း လွၵ်းလၢႆးႁၢင်ႈႁႅၼ်းႁပ်ႉမိုဝ်း မိူဝ်ႈလဵဝ်ႁဝ်းၶႃႈႁူႉယဝ်ႉၶႃႈၼေႃႈဝႃႈ မီးတိုဝ်ႉတၢင်းၾူၼ်လူင်တေၸၢင်ႈတူၵ်းလူင်းမႃးၼႆၶႃႈ။ ႁဝ်းၶႃႈသမ်ႉတေလႆႈႁဵတ်းၸိူင်ႉႁိုဝ် ႁဵတ်းၸိူင်ႉၼႆၼေႃႈ။ ၶေႃႈထီႉၼိုင်ႈၼႆႉတႄႉၵေႃႈ ႁႂ်ႈလႆႈဝႆႉၼၵ်းပၵ်းၸႂ် လွင်ႈၶၢဝ်ႇငၢဝ်းၾူၼ်လူမ်းသေၵေႃႈ ႁၢင်ႈႁႅၼ်းတူဝ်တၼ်းႁပ်ႉမိုဝ်းၶႃႈ။ ႁႂ်ႈႁဝ်းၶႃႈထတ်းတူၺ်း သဵၼ်ႈတၢင်းသၢႆတၢင်းၶႃႈၼေႃႈ ဝႃႈႁဝ်းၶႃႈတေၵႂႃႇတီႈၼၼ်ႈတီႈၼႆႈၼႆ ၸွင်ႇမၼ်းတေၸၢင်ႈပဵၼ်ၽေး တွၼ်ႈတႃႇၵူၼ်းတီႈဢၼ်တေမီးၽႅၼ်ဢွၵ်ႇၶၢဝ်းတၢင်း ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ ႁႂ်ႈလႆႈၾၢင်ႉတူၺ်း ၸွမ်းႁေႃၸွမ်းႁိူၼ်းယေးတူဝ်ၸဝ်ႈၵဝ်ႇ လင်ၶႃးႁိူၼ်း ၽႃႁိူၼ်း ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်းလႄႈ ၸိူဝ်းၼႆႉၶႃႈ။ ပေႃးဝႃႈပဵၼ်လႆႈတႄႉၵေႃႈ ဢမ်ႇဢွၵ်ႇၶၢဝ်းတၢင်းၼႆႉလီၶႃႈဢေႃႈ။ ၶိင်ႇၶၢဝ်းယၢမ်းတီႈဢၼ်ဝႃႈမႃး လူမ်းလႅင်ႉလူင်တေၶဝ်ႈၼႆႉၶႃႈၼႃႇ။ သင်ၸိူဝ်ႉၼင်ႇ ဢမ်ႇယႃႇလွတ်ႈလႆႈ ၵႃႈတေလႆႈဢွၵ်ႇႁိူၼ်းယူႇ ပေႃးဝႃႈၼႆတႄႉၵေႃႈၼႆ ႁႂ်ႈလႆႈသတိၼမ်ၼမ်ႁႅင်းႁႅင်းၼၼ်ႉၼႃႇၼေႃႈ။ ၵူဝ်ဝႃႈတေၵႂႃႇၺႃးလူမ်းလႅင်ႉလူင် ၽွင်းယူႇၼႂ်းထိူၼ်ႇၼႂ်းပႃႇဝႃႈ ၵူဝ်ၺႃးၽေး ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း သဵၼ်ႈတၢင်းၵွႆ တူၼ်ႈမႆႉလူမ်ႉတဵင်သႂ်ႇသဵၼ်ႈတၢင်းသၢႆတၢင်းလႆႈ ၸိူဝ်းၼႆႉၼႆၶႃႈ။ ၶေႃႈထီႉသွင်ၶႃႈ ႁႂ်ႈလႆႈႁၢင်ႈႁႅၼ်းဝႆႉ ၾႆးထၢတ်ႈ ၾႆးၶိတ်ႇ တဵၼ်း ပႃႇဝႃႇပႅင်ႉ လႆႈၸိူဝ်းၼႆႉၶႃႈဢေႃႈ။ ပေႃးဝႃႈၾူၼ်လူမ်းလူင်မႃး မၢင်ပွၵ်ႈမၢင်လႂ်ၵေႃႈ ၾႆးၾႃႉၸၢင်ႈလပ်းမွတ်ႇၶႃႈ။ ပေႃးဝႃႈသဝ်ၾႆးလူမ်ႉၼႆ ၾႆးၾႃႉၵေႃႈၸၢင်ႈလပ်းမွတ်ႇႁိုင်ၼႆဢေႃႈ။ ၶေႃႈထီႉသၢမ်ၶႃႈ ႁႂ်ႈလႆႈႁၢင်ႈႁႅၼ်းဝႆႉ မၢႆၾူၼ်း ဢၼ်တီႈႁဝ်းၶႃႈ ၸၢင်ႈယွၼ်းတၢင်းၸွႆႈထႅမ်လႆႈ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝႃႈၺႃးၽေးၵိုင်းၵၢင်းဝႃႈၼႆ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆၶႃႈၼေႃႈ ၽေးသၽႃႇဝမိူဝ်ႈလဵဝ်ၼႆႉၼႆ ပေႃးဝႃႈမၢင်ပွၵ်ႈမႃးၼႆ ဢမ်ႇသင်ႇထုၵ်ႇ မၼ်းၵေႃႈသမ်ႉၸၢင်ႈပဵၼ်ႁႅင်းၶႃႈၼေႃႈ။ ၼမ်ႉထူမ်ႈႁႅင်းမႃးၸိူဝ်းၼႆႉလႄႈ ၵႂႃႇယူႇဝႆႉၼိူဝ်လင်ၶႃးဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ဢၼ်ၼႆႉၵေႃႈ ႁၢင်ႈႁႅၼ်းဝႆႉၵေႃႈလီမိူၼ်ၵၼ်ၼႆၶႃႈ။ ၼႂ်းတွၼ်ႈၼႆႉၶႃႈ ႁဝ်းၶႃႈယွၼ်းထၢမ်ဢိတ်းၼိုင်ႈ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ယူႇသၢင်ႈသဝ်းဝႆႉတီႈၼႂ်းမိူင်းတႆးၶႃႈၼေႃႈ။ ၼႂ်းပိုၼ်ႉတီႈပီႈၼွင်ႉႁဝ်းၶႃႈၼၼ်ႉၶႃႈလူးၼႆ သင်ၸိူဝ်ႉၼင်ႇဝႃႈ ၺႃးၽေးသၽႃႇဝၸိူင်ႉၼႆၼႆ ၸၢင်ႈတိတ်းတေႃႇၵပ်းသိုပ်ႇၸူးတီႈလႂ်ၽွင်ႈၼႆၶႃႈၼႃႇ။ ဢေႃႈ သင်ၸိူဝ်ႉၼင်ႇဝႃႈ မၼ်းမီးၸုမ်းၸွႆႈထႅမ်ၼႆၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ႁၢင်ႈႁႅၼ်းဝႆႉမၢႆၾူၼ်းတီႈၵပ်းသိုပ်ႇၶဝ်ဝႆႉၵေႃႈ ဢမ်ႇၽိတ်းၼႆၶႃႈၼေႃႈ။ ပေႃးလူဝ်ႇမႃးၵေႃႈ တေၸၢင်ႈလႆႈသိုပ်ႇႁႃၶဝ်လႆႈၼႆၶႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ လွၵ်းလၢႆးႁႄႉၵင်ႈတူဝ်ၸဝ်ႈၵဝ်ႇ မိူဝ်ႈၽွင်းတီႈယူႇဝႆႉတီႈၼႂ်းႁေႃၼႂ်းႁိူၼ်း လိူဝ်သေဝႃႈ တူဝ်ၸဝ်ႈၵဝ်ႇႁဝ်းယဝ်ႉၶႃႈ သင်ဝႃႈႁဝ်းၶႃႈလဵင်ႉဝႆႉ ၼွင်ႉမႃၼွင်ႉမႅဝ်း ပေႃးဝႃႈၼႆၸိုင်ၼႆ ယႃႇပေလိုမ်းဢဝ်ၼွင်ႉမႃၼွင်ႉမႅဝ်းၶဝ်ႈႁိူၼ်းပႃးၶႃႈ။ ၵွပ်ႈပိူဝ်ႈဝႃႈ တူဝ်သတ်းၼၼ်ႉ ၶဝ်ၵေႃႈၵူဝ်မိူၼ်ၵၼ် ပေႃးယဝ်ႉၶဝ်သမ်ႉဢမ်ႇႁူႉ လွၵ်းလၢႆးႁႄႉၵင်ႈတူဝ်ၸဝ်ႈၵဝ်ႇၶဝ်ႁဵတ်းၼႆၼေႃႈ။ ဢမ်ႇသင်ႇထုၵ်ႇၵေႃႈ ၸၢင်ႈၺႃးၾႃႉၽႃႇလႆႈႁဵတ်းၼႆၼႃႇ။ ထႅင်ႈတွၼ်ႈၼိုင်ႈၶႃႈ ႁႂ်ႈပိၵ်ႉၽၵ်းတူႁိူၼ်းလႄႈ ၽၵ်းတူႁူဝ်းလႅင်း ၵူႈဢၼ်ဢၼ် ယဝ်ႉၵေႃႈ ပိၵ်ႉႁႂ်ႈမၼ်းငီႇငီႇ ပိၵ်ႉႁႂ်ႈမၼ်းလီလီၶႃႈၼေႃႈ ယႃႇပေပိၵ်ႉဢႃႈဝႆႉ ႁဵတ်းၸိူင်ႉၼႆၼေႃႈ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ၾူၼ်တေဢမ်ႇၸၢင်ႈထိပ်ႇၶဝ်ႈမႃး ပေႃးယဝ်ႉၵေႃႈ ၶတ်းၸႂ်ယူႇႁၢင်ႇၵႆ ၽၵ်းတူႁူဝ်းလႅင်းလႄႈ ၽႃႁိူၼ်းလႆႈ ၸိူဝ်းၼႆႉၶႃႈ။ ထႅင်ႈတွၼ်ႈၼိုင်ႈၶႃႈ ၵိုတ်းလွင်ႈၸႂ်ႉတိုဝ်းၶိူင်ႈၸႂ်ႉၾႆးၾႃႉၼေႃႈ မိူဝ်ႈၽွင်းတီႈၾူၼ်လူင်တူၵ်းလူင်းမႃးႁႅင်းႁဵတ်းၼႆဢေႃႈ ယွၼ်ႉဝႃႈမၼ်းၸၢင်ႈမီးတိုဝ်ႉတၢင်း ၾႆး မိူၼ်ၼင်ႇဝႃႈ ၽေးၾႃႉၽႃႇ ၽေးၾႃႉၽႃႇ ဝႃႈသင်ဝႃႈၸိူင်ႉၼႆလႆႈ ဢမ်ႇၼၼ်ၵေႃႈ ၺႃးၽေးၾႆး ဝႃႈသင်ဝႃႈႁဵတ်းၼႆလႆႈၼႆၶႃႈ။ တူဝ်ယၢင်ႇပိူင်တႅၵ်ႈမၼ်းၵေႃႈ မိူဝ်ႈၽွင်းတီႈၾူၼ်လူင်တူၵ်းလူင်းမႃးႁႅင်း ၾႃႉသႅၼ်ၾႃႉႁွင်ႉ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေၼင်ႈႁဵတ်းတူၺ်းၸိုင် တူၺ်းထီႇဝီႇယူႇႁႃႉ လႄႈၸိူဝ်းၼႆႉ ပေႃးပဵၼ်လႆႈၵေႃႈ ႁႂ်ႈပိၵ်ႉဝႆႉႁႄႉၵွၼ်ႇၼႆဢေႃႈ။ မႃးထႅင်ႈတွၼ်ႈၼိုင်ႈၶႃႈ မိူဝ်ႈၽွင်းတီႈလူမ်းလႅင်ႉလူင်ၶဝ်ႈမႃးႁႅင်းၼၼ်ႉၼႆ ၵိုင်ႇလီလႆႈယူႇဝႆႉတီႈၼႂ်းႁိူၼ်းယူႇတႃႇသေၵူႈၶၢဝ်းယၢမ်းၶႃႈ။ ပေႃးဝႃႈၾူၼ်ၵိုတ်းယဝ်ႉၼႆၵေႃႈ ယႃႇပေၼႅတ်ႈဢွၵ်ႇႁိူၼ်းၶႃႈၼႃႇ ႁႂ်ႈပႂ်ႉတူၺ်းသၢႆငၢႆငဝ်းလၢႆးမၼ်း မွၵ်ႈ 30 မိၼိတ်ႉၼႆၵွၼ်ႇ။ ပေႃးဝႃႈၶၢဝ်းယၢမ်းၽၢၼ်ႇပူၼ်ႉၵႂႃႇ 30 မိၼိတ်ႉယဝ်ႉ ၾူၼ်ၵေႃႈဢမ်ႇတူၵ်း ၾႃႉၵေႃႈဢမ်ႇသႅၼ်ႁွင်ႉယဝ်ႉၼႆၵေႃႈ ၸင်ႇၵွႆႈဢွၵ်ႇၵႂႃႇၶႃႈၼေႃႈ ပိူဝ်ႈတႃႇလူတ်းယွမ်းၽေး ၾႃႉၽႃႇ ဝႃႈသင်ဝႃႈၸိူဝ်းၼႆႉႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ လွၵ်းလၢႆးႁႄႉၵင်ႈတူဝ်ၸဝ်ႈၵဝ်ႇ သင်ဝႃႈယူႇဝႆႉတီႈၼွၵ်ႈႁိူၼ်းၶႃႈ။ မိူဝ်ႈၽွင်းတီႈပီႈၼွင်ႉႁဝ်းၶႃႈႁဵတ်းၵၢၼ်ယူႇၵေႃႈလႄႈသင် ပႆယူႇၸွမ်းတႃႈၸွမ်းတၢင်းၵေႃႈလႄႈသင် မိူဝ်ႈၾူၼ်လူမ်းလူင်မႃးယဝ်ႉၼၼ်ႉၼႆ ႁႂ်ႈၶတ်းၸႂ်ၶႃႈၼေႃႈ ၵႂႃႇသွၼ်ႈဝႆႉ တီႈႁိူၼ်းႁႃႉ တီႈၼႂ်းႁိူၼ်းတိုၵ်းႁႃႉၼႆ မၼ်းတေမီးဢမ်ႇၸႂ်ႈၶႃႈဢေႃႈ။ ငိူင်ႉယႃႇပေၵႂႃႇယူႇတႂ်ႈတူၼ်ႈမႆႉယႂ်ႇတူၼ်ႈမႆႉလူင် ပေႃးယဝ်ႉၵေႃႈ သုမ်ႉလဵၵ်ႉလဵၵ်ႉ ဝႃႈသင်ဝႃႈႁဵတ်းၸိူင်ႉၼႆ တီႈၶူင်းသၢင်ႈမၼ်းဢမ်ႇပေႃးၵႅၼ်ႇၶႅင် ႁႅင်းၵိုမ်းႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၵူဝ်ၺႃးၽေးၾႃႉၽႃႇဝႃႈ ဢမ်ႇၼၼ်ၵေႃႈ တူၼ်ႈမႆႉလူမ်ႉတဵင်သႂ်ႇဝႃႈ ၸိူဝ်းၼႆႉႁဵတ်းၼႆဢေႃႈ။ ထႅင်ႈတွၼ်ႈၼိုင်ႈၶႃႈ ငိူင်ႉယႃႇပေယူႇၼႂ်းၼမ်ႉၼေႃႈ ဢမ်ႇဝႃႈတေပဵၼ်ၼမ်ႉၵႄးဝႃႈ တီႈပိူၼ်ႈလုၺ်းၼမ်ႉဝႃႈ ၼမ်ႉမေႃႇဝႃႈ ၼမ်ႉၼွင်ဝႃႈ ၸိူဝ်းၼႆႉ သင်ၸိူဝ်ႉၼင်ႇပီႈၼွင်ႉၶႃႈ တိုၵ်ႉဢၢပ်ႇၼမ်ႉယူႇ မီးဝႆႉယူႇတီႈၼႂ်းၼမ်ႉၼႂ်းႁၢင်ႈၼႆၸိုင် ပေႃးဝႃႈၾူၼ်လူမ်းလူင်မႃး ၾူၼ်တူၵ်း ၾႃႉသႅၼ်ၾႃႉႁွင်ႉၼႆ ႁႂ်ႈလႆႈႁိပ်ႈၼႅတ်ႈၵၢၼ်းၶိုၼ်ႈၾင်ႇမၼ်းၵမ်းလဵဝ်ၼႆၶႃႈဢေႃႈ။ မိူဝ်ႈၽွင်းတီႈယူႇၼႂ်းၼမ်ႉၼႆႉ မၼ်းလီၾၢင်ႉလၢႆမဵဝ်းၶႃႈၼႃႇ ဢမ်ႇဝႃႈတေပဵၼ်ၽေးၾႃႉၽႃႇႁႃႉ ပေႃးယဝ်ႉၵေႃႈ ၼမ်ႉၼႆႉမၼ်းၵိုင်ႉၵၢင်ႉမႃးၼေႃႈ မၢင်ပွၵ်ႈၼႆႉ ႁဝ်းဢမ်ႇႁူႉလႆႈဝႃႈ တီႈၼိူဝ်ႁူဝ်ၼမ်ႉၼႆႉ ၾူၼ်တူၵ်းလူင်းမႃးၼမ်ႁႅင်းၼႃႇယဝ်ႉၼေႃႈ။ ပေႃးဝႃႈၾူၼ်တူၵ်းလူင်းမႃးၼႆ ၼမ်ႉၼႆႉမၼ်းၵိုင်ႉၵၢင်ႉၼွင်းလေႃးလူင်လူင်းမႃးၼႆ မၼ်းၵေႃႈၸၢင်ႈႁဵတ်းႁႂ်ႈၽတ်ႉဢဝ်ႁဝ်းၶႃႈၵႂႃႇပႃးလႆႈ ႁဝ်းဢမ်ႇၸၢင်ႈပေႉလႆႈႁႅင်းၼမ်ႉႁဵတ်းၼႆၼေႃႈ။ ပေႃးဝႃႈပဵၼ်လႆႈၶၢဝ်းႁိုဝ်ၶၢဝ်းၾူၼ်ၼႆတႄႉၵေႃႈ ဢမ်ႇၵႂႃႇဢၢပ်ႇၼမ်ႉႁွင်ႈၼမ်ႉၵႄးၼႆၵေႃႈ တေတိူဝ်းလွတ်ႈၽေး ပႃးၸဵမ်ၵႂႃႇလႄႇၼမ်ႉတူၵ်းဝႃႈသင်ဝႃႈၸိူဝ်းၼႆႉႁဵတ်းၼႆဢေႃႈ။ မိူဝ်ႈယူႇဝႆႉတီႈဢၼ်လုၺ်းၼမ်ႉ ဢၼ်ၶဝ်ႁွင်ႉဝႃႈသႃႇဝၢႆးၼမ်ႉ လႄႈၸိူဝ်းၼႆႉၵေႃႈ ၶိုၼ်ႈၾင်ႇမၼ်းမႃးၼႆလီၼႆၶႃႈ။ မႃးထႅင်ႈၶႃႈ သင်ၸိူဝ်ႉၼင်ႇဝႃႈႁဝ်းၶႃႈ သွၼ်ႈၾူၼ်ဝႆႉတင်းၵူၼ်းတင်းၼမ်ၶႃႈၼေႃႈ ၵူၼ်းသီႇႁႃႈၵေႃႉ ပေႃးဝႃႈၼႆၸိုင်ၼႆ ၶတ်းၸႂ်ယႃႇပေၵႂႃႇယူႇၸပ်းၵၼ်ႁႅင်းၼႃႇဢႃးလႃးၼႆဢေႃႈ။ ယွၼ်ႉဝႃႈ ပေႃးဝႃႈၵူၼ်းၵေႃႉၼိုင်ႈၺႃးၾႃႉၽႃႇၼႆ မၼ်းၸၢင်ႈလၢမ်းၸူးၵၼ်လူင်းၵႂႃႇ ႁဵတ်းၸိူင်ႉၼႆၼႃႇ ႁႂ်ႈလႆႈယူႇႁၢင်ႇၵႆၵၼ်ဢိတ်းၼိုင်ႈ ယႃႇပေယူႇၸပ်းၵၼ်ၼႆဢေႃႈ။ ယဝ်ႉၵေႃႈမႃးထႅင်ႈၶႃႈ သင်ၸိူဝ်ႉၼင်ႇဝႃႈ မီးၾႃႉၽႃႇလူင်းမႃးတီႈႁိမ်းႁွမ်းႁဝ်းယူႇၼၼ်ႉ ပေႃးဝႃႈၼႆၸိုင် ႁႂ်ႈႁဝ်းၶႃႈၼင်ႈၵွင်ႇယွင်ႇၶႃႈ ၶႃႁဝ်းၼႆႉ ယူႇၸပ်းၵၼ် ၸပ်းၵၼ်ယဝ်ႉၵေႃႈ ၵူမ်ႈၼႃႈလူင်း တိူဝ်ႉသႂ်ႇႁူဝ်ၶဝ်ႇႁဵတ်းၼႆ မိုဝ်းႁဝ်းၼႆႉ ပိၵ်ႉႁူဝ် ဢမ်ႇၼၼ်ၵေႃႈ ယိပ်းဝႆႉႁူဝ်ၶဝ်ႇၼႆဢေႃႈ။ မၼ်းၵေႃႈတေၸၢင်ႈလူတ်းယွမ်းလႆႈႁႅင်းၼေႃႈ ဢၼ်တီႈလုၵ်ႉမႃးတီႈၾႃႉၽႃႇဝႃႈသင်ဝႃႈၸိူဝ်းၼႆႉ မၼ်းတေၸွႆႈလူတ်းယွမ်းလႆႈလွင်ႈတၢင်းၸဵပ်း ပေႃးတွၼ်ႈတွၼ်ႈၼိုင်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉတႄႉၵေႃႈ တွၼ်ႈတႃႇၵူၼ်းတီႈဢၼ်ယူႇဝႆႉတီႈၵၢင်ပၢင်ႇ ႁႅဝ်ၵေႃႈ ၾႃႉသႅၼ်ၾႃႉႁွင်ႉ ၾႃႉၽႃႇၵိုင်ႉၵၢင်ႉၵႂႃႇသေမူတ်း ႁဵတ်းၼႆၼၼ်ႉၼႃႇၼေႃႈ။ ပေႃးဝႃႈလိူၵ်ႈလႆႈတႄႉၵေႃႈ ယူႇဝႆႉတီႈၼႂ်းႁိူၼ်းၼႆႉ လွတ်ႈၽေးတီႈသုတ်းၶႃႈ မိူဝ်ႈၽွင်းတီႈၾူၼ်လူမ်းလူင်မႃးၼၼ်ႉၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉ ဢွၵ်ႇဝႆႉၶႃႈဢေႃႈ။ ပိုၼ်ႉတီႈဢၼ်ပီႈၼွင်ႉၶႃႈယူႇၼႂ်းဝၼ်းမိူဝ်ႈၼႆႉၶႃႈ လူဝ်ႇပဵၼ်ႁိုဝ်ၽွင်ႈၶႃႈ ၸွင်ႇမီးၾူၼ်တူၵ်းၶႃႈႁိုဝ်။ ယွၼ်းႁႂ်ႈၵူႈၵေႃႉယူႇလီလွတ်ႈၽေးၵၼ်သေၵမ်းၼႆၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈ ဢၼ်ၶႂ်ႈၾၢင်ႉၼႆႉ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၽုၵ်ႇဝႆႉမၢၵ်ႇၶဝ်ႈတဝ်ႈၼမ်ႉၵေႃႈမိူၼ်ၵၼ်ၶႃႈၼေႃႈ ႁႃလၢႆးတၢင်းၵႅတ်ႇၵင်ႈၵေႃႈလီ ၼင်ႇႁိုဝ်တေလူတ်းယွမ်းလႆႈ လွင်ႈလူႉလွင်ႈသုမ်းၼႆၶႃႈၼႃႇ။ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉ မီးၶၢဝ်ႇငၢဝ်းဢွၵ်ႇမႃး ၵူၼ်းဝၢၼ်ႈၶဝ်ပိူၼ်ႈၽုၵ်ႇမၢၵ်ႇလၢင်းလိၼ် မၢၵ်ႇထူႇလဵၼ်ႇၼႆၶႃႈၼႃႇ သမ်ႉပေႃးလူဝ်ႇဢဝ်မၢၵ်ႇမၼ်းယဝ်ႉ ၵူၺ်းၵႃႈဝႃႈ ၺႃးလူမ်းလႅင်ႉလူင်ၼႆႉ မၼ်းလူမ်ႉၵႂႃႇၼႆ ဢလူဝ်ႇသေလၢႆပဵၼ်ၸႂ်ၼႆၶႃႈဝႃႈၼႆ။ ဢေႃႈၶႃႈ မႂ်ႇသုင်ၶႃႈ။